ประชุมที่ประเทศฮังการีถูกยกเลิกหรือยังครับพี่จอม ได้ยินข่าว မႅၼ်ႈယဝ်ႉၶႃႈ ဢၼ်တီႈ မိူဝ်ႈၵႆႈၶႃႈၵေႃႈလၢတ်ႈယဝ်ႉၶႃႈၼေႃႈ ပီႈၼွင်ႉၶဝ် တီႈၶဝ်ႈမႃးပႆႇတၼ်းၶႃႈၼေႃႈ။ မိူဝ်ႈၵႆႈၶႃႈလၢတ်ႈဝႃႈ ပၢင်ၵုမ်ဢၼ်တီႈ ပရထႃးၼႃးထိပေႃးတီး ပူႇတိၼ်ႇ ယဝ်ႉၵေႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼေႃႈ ၽူႈၼမ်းရတ်ႉသျႃးလႄႈ ဢမေႇရိၵၢၼ်ႇ တေၺႃးၵၼ်တီႈမိူင်းႁင်ႇၵႃႇရီႇၼၼ်ႉ လႆႈၵိုတ်းလိုဝ်ႈၵႂႃႇယဝ်ႉၶႃႈ။ ယွၼ်ႉပိူဝ်ႈဢမေႇရိၵၢၼ်ႇလၢတ်ႈဝႃႈ ဢုပ်ႇၵေႃႈ မၼ်းမီးၽွၼ်းလီသင် တူဝ်ႇၼႄႇ မိူၼ်ၸိူင်ႉၼင်ႇ ပူႇတိၼ်ႇၼႆႉ မၼ်းလၢတ်ႈတၢင်းၶႂ်ႈလႆႈၶွင်မၼ်းၵေႃႈ မၼ်းၸႂ်ႈဝႃႈ တေႁဵတ်းၸွမ်းၶေႃႈတူၵ်းလူင်းသင်ၼႆႉ ဢၼ်ၼႆႉၵေႃႈ ၵူၼ်းၵေႃႉယုၵ်ႉ ၵူၼ်းၵေႃႉၵိုတ်းလိုဝ်ႈယုၵ်ႉလိူၵ်ႈပႅတ်ႈၼႆႉ ပဵၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၶႃႈၼေႃႈ။ ဢၼ်ၼႆႉၵေႃႈ တွပ်ႇပၼ်ပီႈၼွင်ႉၶဝ် တီႈထၢမ်ၶဝ်ႈမႃးၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵၼ်ထႅင်ႈၵမ်းၼိုင်ႈၶႃႈၼေႃႈ။ မႂ်ႇသုင်ၶႃႈ။